ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ မႃးသွၼ်မႃးႁဵၼ်း လိၵ်ႈၶႄႇၸွမ်းၵၼ် ဝၼ်းၼိုင်ႈမၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ 你好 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 မႂ်ႇသုင်ၶႃႈ။ 晚上好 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 မႂ်ႇသုင်ယၢမ်းႁူဝ်ၶမ်ႈ။ 你好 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 မႂ်ႇသုင်ၶႃႈ။ 晚上好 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 မႂ်ႇသုင်ယၢမ်းႁူဝ်ၶမ်ႈ။ 你好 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 မႂ်ႇသုင်ၶႃႈ။ 晚上好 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 မႂ်ႇသုင်ယၢမ်းႁူဝ်ၶမ်ႈ။ ဢေႃႈၶႃႈ ၵမ်းၼႆႉၶႃႈၼေႃႈ ပေႃးဝႃႈႁႂ်ႈဝီႇတီႇဢူဝ်ႇတူဝ်ၼႆႉ သျႄးၼမ်ၼမ်ၶႃႈၼေႃႈ။ ပေႃးဝႃႈၽႂ်ၶႂ်ႈႁၼ်ဝီႇတီႇဢူဝ်ႇၸိူင်ႉၼႆၼမ်ၼမ်ၶႃႈၼေႃႈ သျႄး ယွၼ်း 10 သျႄးၶႃႈၼေႃႈ။ ပေႃးဝႃႈၽႂ်သျႄးၼႃႇၶႃႈၼေႃႈ ႁႂ်ႈသူးတွင်းႁႂ်ႈယူႇလီၵိၼ်ဝၢၼ် မီးၶမ်းၵႂႃႇ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ သူးတွင်းႁႂ်ႈမေႃလိၵ်ႈ ယၢင်ႇႁဵတ်းသင်ၵေႃႈ ႁႂ်ႈမေႃလိၵ်ႈၼၼ်ႉၵႂႃႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၶႃႈၼေႃႈ။ တၢင်းမိူင်းတႆးဢမ်ႇဝႃႈ တၢင်းမိူင်းမၢၼ်ႈဢမ်ႇဝႃႈၶႃႈၼေႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ တၢင်းမိူင်းထႆးဢမ်ႇဝႃႈၶႃႈၼေႃႈ မႂ်ႇသုင်ၶႃႈ။